ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 7 လိူၼ် 3 ပီ 2025။ ၶၢဝ်းယၢမ်း လိူၼ် 4 ၶိုၼ်ႈမႃးဝႃႈလႆႈယူႇ 9 ၶမ်ႈ၊ ၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း တီႈဢၼ်ႁဝ်းတေလႆႈၵျၢင်ႉတိုဝ်းၵမ်တြႃးၵႂႃႇ ၼႆႉၵေႃႈ ပဵၼ်ပၢင်တြႃး ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းတေလႆႈမႃး ၽိုၵ်းၽွၼ်ႉ ၵၢၼ်ၵျၢင်ႉၵမ်တိုဝ်း လၢႆးဢၼတ်ႉတဝိပတ်ႉသၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈသႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶတိူဝ်ႉ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတတိူဝ်ႉၼၼ်ႉၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ဝူၼ်ႉဝႃႈလူႉ၊ ပွင်းၼႆၵေႃႈ ဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းၸိူင်ႉၼၼ် လွၵ်းလွၵ်းလၢႆလၢႆ တေႃႇထိုင်ပေႃးသုတ်း ဢမ်ႇၸႂ်ႈ။ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း တင်ႈတႄႇႁူဝ်ထိုင်တိၼ် လူင်းမႃးလႄႈသင် တင်ႈတႄႇတိၼ် ၶိုၼ်ႈၵႂႃႇထိုင်ႁူဝ် ၶိုၼ်ႈၵႂႃႇၼၼ်ႉလႄႈသင်ၼႆႉ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇ တီႈဢၼ်ႁဝ်းၸၢင်ႈသင်ႇ ၸၢင်ႈၸီႉ ၸၢင်ႈဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ တင်ႈတႄႇႁူဝ်ထိုင်တိၼ်ၼၼ်ႉ ႁဝ်းၵုမ်ႇၵႃႈလူဝ်ႇပွတ်ႈ လူဝ်ႇသုၵ်ႈ လူဝ်ႇသီ လူဝ်ႇထူဝ်း လူဝ်ႇၼုင်ႈ လူဝ်ႇႁူမ်ႇ လူဝ်ႇသႂ်ႇ လူဝ်ႇဢဝ်ဢွၵ်ႇပၼ်မၼ်းယူႇ ၵူႈဝၼ်းဝၼ်း ၵူႈဝူင်ႈဝူင်ႈ ၵူႈလိူၼ်လိူၼ် ၵူႈပီပီ။ ပေႃးမႃးဝူၼ်ႉထတ်းသၢင်ၼႆ ဢဝ်တႃတူၺ်းလီလီယဝ်ႉၼႆၸိုင် လႆႈဝႃႈ တင်ႈတႄႇႁူဝ်ထိုင်တိၼ်ၼၼ်ႉ မၼ်းပဵၼ်ၵွင်ဢသုၽ မၼ်းပဵၼ်ၵွင်တူႇၵွင်ၼဝ်ႈ ၵွင်ဢဵတ်ႇသဵတ်ႇ ၶွင်ဢၼ်လီလူလီတူၺ်း။ ပေႃးႁဝ်းဢမ်ႇပွတ်ႈ ဢမ်ႇသုၵ်ႈ ဢမ်ႇသီ ဢမ်ႇထူဝ်း ဢမ်ႇသၵ်ႉပၼ်မၼ်းၼႆၵေႃႈ ႁူႉဝႃႈမၼ်းတေၼဝ်ႈ ႁူႉဝႃႈမၼ်းတေမဵၼ် ႁူႉဝႃႈမၼ်းတေဢမ်ႇၸိုၼ်ႈပွတ်ႇၶၢဝ်သႂ်။ ပေႃးမႃးဝူၼ်ႉထတ်းသၢင်တူၺ်း တင်ႈတႄႇၸီႇႁူဝ်တေႃႇပၢႆတိၼ်ႁဝ်းၼႆႉ ႁဝ်းယႃႇပေသူၺ်ႇႁူဝ် သႃးႁူဝ် ယႃႇပေလၢင်ႉၼႃႈ ယႃႇပေသီၶဵဝ်ႈ ယႃႇပေဢၢပ်ႇၼမ်ႉ ယႃႇပေပိၼ်ႇၶူဝ်းတူၺ်းၼၼ်ႉၼႃႇ မၼ်းတေလီလူ လီလူ ဢမ်ႇလီလူႁႃႉၼႆ။ ၵွပ်ႈပိူဝ်ႈၼၼ် မၼ်းမိူၼ်ၼင်ႇပဵၼ်တုင်ၶီႈလူင်ဝႃႈ တူဝ်ၶၼ်ႇထႃႇႁဝ်းၼႆႉ တင်ႈတႄႇၸီႇႁူဝ်တေႃႇပၢႆတိၼ်ၼၼ်ႉ မၼ်းပဵၼ်တီႈလီလူလီဢဝ် လီတိတ်းလီၸပ်းမၼ်းၵႃႈႁိုဝ်ၼႆဝႃႈ။ မၼ်းပဵၼ်ၵွင်ဢသုၽလူင်ဝႃႈ။ ဢၼ်ၼႆႉပဵၼ်တူဝ်ၽြႃးပဵၼ်ၸဝ်ႈႁဝ်း ပဵၼ်ၵူၼ်းလၢတ်ႈၵမ်းလဵဝ်။ ဝႃႈလူၺ်ႈလွင်ႈၽႂ်ၼႆ ဝႃႈလူၺ်ႈလွင်ႈ ၸဝ်ႈဝၵ်ႉၵလိၼၼ်ႉ မၼ်းဢွၼ်တၢင်းမၼ်းပဵၼ်ပုင်ႇၼႃးဝၵ်ႉၵလိ။ ၵွပ်ႈပိူဝ်ႈမၼ်းႁၼ်ၽြႃးပဵၼ်ၸဝ်ႈၼၼ်ႉ သပၢႆႇၼႃႇ ႁၢင်ႈလီၼႃႇ ႁၢင်ႈငၢမ်းၼႃႇ။ ၵွပ်ႈပိူဝ်ႈၼၼ်ၼႆ မၼ်းၵေႃႈမီးၸႂ်ယုမ်ႇယမ်သတ်ႉထႃႇ မီးၸႂ်ႁၵ်ႉ ၶႂ်ႈယူႇၸမ်ႁိမ်းႁွမ်း ၼိူဝ်ပုတ်ႉထၶမ်းၽြႃးပဵၼ်ၸဝ်ႈ ၼင်ႇႁိုဝ်လႄႈ ပေႃးတေလႆႈႁၼ်ၽြႃးပဵၼ်ၸဝ်ႈ ၵူႈၶိင်ႇၵူႈၶၢဝ်းယၢမ်းၼၼ်ႉၼႆၵေႃႈ မၼ်းဢမ်ႇၸႂ်ႈဝႃႈ သတ်ႉထႃႇ ၶႂ်ႈႁဵတ်းၵၢၼ်တြႃးလႄႈ ၶဝ်ႈမႃး ဢမ်ႇၸႂ်ႈဝႃႈ။ ၵွပ်ႈပိူဝ်ႈႁၼ်ၽြႃးႁဝ်းၼၼ်ႉ သပၢႆႇ ၵွပ်ႈပိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းသပၢႆႇၼႃႇ မၼ်းႁၢင်ႈလီၼႃႇ။ ၵွပ်ႈပိူဝ်ႈသင်ၼႆ တူၺ်းတၢင်းသၢႆႉတၢင်းၶႂႃၵေႃႈ မိူၼ်ၵၼ်ဝႃႈ။ ၵူၼ်းႁဝ်းၼႆႉ မႃးတူၺ်းၼႆႉ ပေႃးႁဝ်းတူၺ်းတၢင်းၶႂႃ ပဵၼ်ပိူင်ၼိုင်ႈ၊ ပေႃးမႃးတူၺ်းတၢင်းသၢႆႉ ပဵၼ်ပိူင်ၼိုင်ႈ မိူၼ်ၵၼ်။ ၶိဝ်ႈၵေႃႈ ယင်းဢမ်ႇပဵင်းၵၼ်ၼႃႇ ပေႃးပဵၼ်ၵူၼ်းထမ်ႇမတႃႇႁဝ်း။ ၵွပ်ႈပိူဝ်ႈ ၼေႃႇလွင်းပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းပဵၼ်ၸိူင်ႉၼၼ်ဝႃႈ၊ မီးႁူၵေႃႈ ၽဵင်ႇၵၼ်လီလီဢႃႈ၊ တူၺ်းတၢင်းသၢႆႉတၢင်းၶႂႃၵေႃႈ မိူၼ်ၵၼ်ဢႃႈ၊ မၢၵ်ႇတႃၵေႃႈ ပဵင်းၵၼ်။ မၢၵ်ႇတႃ ပေႃးမိူၼ်တႃၼိူဝ်ႉ တႃဝူဝ်းၼၼ်ႉၼႃႇ၊ မၢၵ်ႇတႃၼၼ်ႉ မူၼ်းမိူၼ်တႃဝူဝ်း လမ်မိူၼ်တႃဝူဝ်းဢႃႈ။ ၶိဝ်ႈၼၼ်ႉၵေႃႈ ပဵင်းၵၼ်ဝႃႈ၊ သူပ်းတၢင်းၼိူဝ်တၢင်းတႂ်ႈ ၸိူင်ႉၼႆ။ ဢင်ႇၵႃႇလၵ်ႉၶၼႃႇ 32 ၼႆႉ လႆႈဝႃႈ တဵမ်ထူၼ်ႈဝႃႈ၊ မီးဢၼ်ႁီႉဢၼ်သႄႉဢၼ်ၼႄႉဢၼ်လႂ် တီႈဝႃႈ ၽြႃးပဵၼ်ၸဝ်ႈၼႆႉ။ လိူဝ်သေၼၼ်ႉၼႆ ငဝ်းႁိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ပေႃးႁိူဝ်ႈဝႆႉသေႇသေႇ ပေႃးယၢင်ႈၵႂႃႇတၢင်းလႂ်ဢႃႈ။ တွၼ်ႈၼင်ႇ ၽႃႇတိၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပေႃးဝႃႈယၢင်ႈၵႂႃႇၼႆ ဢမ်ႇမီးဝႃႈ ႁွႆးတိၼ်။ ပေႃးၽြႃးပဵၼ်ၸဝ်ႈႁဝ်း ဢထိထၢၼ်ႇဝႃႈ ၽႃႇတိၼ်ၵဝ်ၼႆႉ ပေႃးၵဝ်ဝၢင်းတမ်းလူင်းၼႂ်းၽႅၼ်ႇႁိၼ်လႄႈသင် ၼႂ်းလိၼ်လႄႈသင်ၼႆၼႆႉ ပေႃးၽြႃးပဵၼ်ၸဝ်ႈ ဢထိထၢၼ်ႇၵွၼ်ႇဝႃႈ မၼ်းၸင်ႇတေဢွၵ်ႇဝႃႈ ၽႃႇတိၼ်ၼႆႉ။ ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈလွၼ်ႉတွၼ်းၵႄႈၼႃႇၼႆလႄႈ သင်ဝႃႈၵူၼ်းတၢင်းလင်မႃးယဵပ်ႇတိူဝ်ႉသႂ်ႇၼႆႉ မၼ်းၸၢင်ႈၽိတ်းဝႃႈ ၸၢင်ႈပဵၼ်ဢပျတ်ႈဝႃႈ။ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၼႆႉ ပေႃးၵႂႃႇဢွၵ်ႇတုင်းသွမ်းလႄႈသင် ပေႃးဢွၵ်ႇၵႂႃႇတၢင်းၼွၵ်ႈလႄႈသင်ၼႆ ပေႃးယၢင်ႈၵႂႃႇယဝ်ႉၼႆၵေႃႈ ၽႃႇတိၼ်ၼႆႉ ႁၢႆၸွမ်းတိၵ်းတိၵ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၽုင်းတၶူဝ်းၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈတႄႉမျၢတ်ႈၼႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ပုင်ႇၼႃးဝၵ်ႉၵရိၼၼ်ႉ ၵွပ်ႈပိူဝ်ႈၶႂ်ႈႁၼ်ၽြႃးပဵၼ်ၸဝ်ႈလႄႈ မၼ်းၵေႃႈၶဝ်ႈမႃးၼႂ်းသႃႇသၼႃႇ မႃးယၵ်ႉတူၺ်းၽြႃးပဵၼ်ၸဝ်ႈ။ ယၢမ်းမိူဝ်ႈၶၢဝ်းယၢမ်းၽြႃးပဵၼ်ၸဝ်ႈ ႁေႃးတြႃးလႄႈသင် ၽြႃးပဵၼ်ၸဝ်ႈ တုင်းသွမ်းလႄႈသင် ၽြႃးပဵၼ်ၸဝ်ႈ ၼႂ်းထမ်ႇမသၽႃးၼၼ်ႉလႄႈသင်ၼႆ ၼႂ်းထမ်ႇမဝိႁၢၼ်ထမ်းၼၼ်ႉလႄႈသင်ၼႆ ပေႃးထိုင်ၵၢင်ၶမ်ႈလႃႈဝၼ်းမႃးၼႆၼႆႉ ၵူၼ်းတေလႆႈမႃးၸူႉတုမ်ၵၼ်ၼႃႇ မႃးထွမ်ႇတြႃးၵူႈၶမ်ႈၶမ်ႈဝႃႈ။ ယဝ်ႉၵေႃႈ ၽႂ်မီးပျႅတ်ႉသၼႃႇလွင်ႈလႂ် ၸဝ်ႈသင်ႇၶႃႇရႁၢၼ်းၶဝ် မီးၶေႃႈထၢမ်ဢၼ်လႂ်ၼႆ ၽြႃးပဵၼ်ၸဝ်ႈမႃးၵႄႈလိတ်ႈပၼ် ယဝ်ႉၵေႃႈမႃးႁေႃး ထုၵ်ႇတီႈႁေႃးတြႃးသုတ်ႉတၼ်ႇၼႆႉ ထုၵ်ႇတီႈႁေႃးတြႃးဝိၼႆးၼႆႉ ထုၵ်ႇတီႈႁေႃးတြႃးဢၽိထမ်ႇမႃႇၼႆႉ ၼႆၵေႃႈ ၽြႃးပဵၼ်ၸဝ်ႈၵေႃႈႁေႃး။ ၵွပ်ႈပိူဝ်ႈၼၼ်ၼႆ ဝၵ်ႉၵလိၼႆႉ ငွၵ်ႈငႅၼ်တူၺ်း ၽြႃးပဵၼ်ၸဝ်ႈၼႆႉ ပေႃးဢမ်ႇၶႂ်ႈၽႅပ်ႉတႃဝႃႈ ၵွပ်ႈပိူဝ်ႈႁၢင်ႈလီၼႃႇလႄႈ သပၢႆႇၼႃႇလႄႈ။ ၵမ်းၼႆႉ ထိုင်ဝၼ်းၼိုင်ႈမႃးၼႆ ၽြႃးပဵၼ်ၸဝ်ႈႁဝ်း ၸင်ႇတေဢဝ်ၺၢၼ်ႇတႃသႅင်မၼ်းၸဝ်ႈၼၼ်ႉ တူၺ်းၵႂႃႇၼႂ်းသၸ်ႉၸဝႃႇလႃႇ တင်းမူတ်းတင်းသဵင်ႈၼႆႉ ထုၵ်ႇတီႈၶျွတ်ႈၽႂ်ဢေႃႈ ၼႂ်းဝၼ်းမိူဝ်ႈၼႆႉၼႆႉ ၸင်ႇတေႁၼ်ဝၵ်ႉၵလိၼႆႉ ၵိူတ်ႇၶိုၼ်ႈမႃး။ ဢေႃႈ ဝၵ်ႉၵလိၼႆႉ မၼ်းၵုမ်ႇၵႂႃႇ မႃးတိတ်းၸပ်းၵပ်း လွင်ႈႁၢင်ႈၽၢင်ၵဝ်ၼႆႉ ပေႃးတေပဵၼ်ၸိူင်ႉၼႆယူႇ တိၵ်းတိၵ်းတႄႉ မၼ်းတေဢမ်ႇလႆႈတြႃးယဝ်ႉဢႃႈ၊ တေပဵၼ်ပုၵ်ႉၵူဝ်ႇ သုမ်းလူင်သုမ်းလၢင်၊ ပိူၼ်ႈႁွင်ႉဝႃႈ ပဵၼ်ပုၵ်ႉၵူဝ်ႇတီႈ ပဵၼ်ပုၵ်ႉၵူဝ်ႇတီႈသုမ်းလူင်သုမ်းလၢင်၊ ပုၵ်ႉၵူဝ်ႇတီႈဢမ်ႇမီးၽွၼ်းလီသင်ၼႆ။ ၵမ်းၼႆႉ ဝၼ်းၼိုင်ႈမႃး ၼင်ႇႁိုဝ်လႄႈ ပေႃးတေတုမ်ႉတိူဝ်ႉၸႂ်မၼ်းၼၼ်ႉ ၵွပ်ႈပိူဝ်ႈမၼ်းပဵၼ်ၸိူင်ႉႁိုဝ်ၼႆ မၼ်းၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ ၸုၼ်ႉၵူႈၸိူဝ်ႉၵူႈလွင်ႈ တီႈမၼ်းမီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၼႆႉၵေႃႈ ပွင်ႇဝႃႈ ဢဝ်လူႇဢဝ်တၢၼ်းသဵင်ႈသဵင်ႈ၊ ထုၵ်ႇတီႈပၼ်ၵေႃႈ ပၼ်ပိူၼ်ႈသဵင်ႈသဵင်ႈၼၼ်ႉၼႃႇ။ ယဝ်ႉၵေႃႈ ၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ၊ ၶဝ်ႈမႃးဝူတ်ႇပဵၼ်ၸဝ်ႈရႁၢၼ်း ၵွပ်ႈပိူဝ်ႈၶႂ်ႈယူႇၸမ်ၽြႃးပဵၼ်ၸဝ်ႈႁဝ်း၊ ၶႂ်ႈတူၺ်းႁၢင်ႈၽၢင်ၽြႃးပဵၼ်ၸဝ်ႈႁဝ်း၊ တူၺ်းမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇဝႃႈ၊ မၼ်းသပၢႆႇႁၢင်ႈလီၼႃႇဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈၵေႃႈ ဝႃႈႁင်းမၼ်းၼေႃႈ၊ ဝၵ်ႉၵလိၼႆႉ မိူဝ်ႈၵုမ်ႇၵႂႃႇမႃးတူၺ်းႁၢင်ႈၽၢင်ၵဝ်ယူႇတိၵ်းတိၵ်းၼႆႉ မၼ်းတေမီးၽွၼ်းလီသင်တႃႇမႂ်းၼႆဝႃႈ။ ႁၢင်ႈၽၢင်ၵဝ်ၼႆႉ မၼ်းမိူၼ်တုမ်ၶီႈလူင်မႂ်းၼႆဝႃႈ။ ပဵၼ်ၶီႈသဵင်ႈသဵင်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းလီလူလီတူၺ်းတီႈလႂ်လႃႇ။ မိူဝ်ႈၵုမ်ႇမႃးတူၺ်းၵဝ်ၼႆႉ ဢီႈသင်မႂ်းၵေႃႈဢမ်ႇႁဵတ်း။ ၵႂႃႇလႄႈ မႂ်းယႃႇပေမႃးယူႇတီႈၼႆႈ၊ ပေႃးမႂ်းမႃးႁဵတ်းၸိူင်ႉၼႆၼႆႉ မႂ်းမႃးတူၺ်းႁၢင်ႈၵဝ်ၵူၺ်းၼႆႉ ဢီႈသင်ၵေႃႈဢမ်ႇႁဵတ်းၸွမ်းပိူၼ်ႈ၊ ၵၢၼ်တြႃးၵေႃႈဢမ်ႇႁဵတ်း၊ လိုပ်ႈမၼ်းမႃး ၽြႃးပဵၼ်ၸဝ်ႈႁဝ်း။ လိုပ်ႈမၼ်းပၢႆႈဝႃႈ မၼ်းၵေႃႈၸႂ်လဵၵ်ႉၼႃႇဝႃႈ ဢလူဝ်း ၵဝ်ၵၼ်ႉၸုၼ်ႉႁေႃၸုၼ်ႉဝၢၼ်ႈ ၸုၼ်ႉဢုတ်ႉၸႃႇၶူဝ်းၶွင်ငိုၼ်းၶမ်းဢၼ်ၼႆႉ မႃးၶဝ်ႈၼႂ်းသႃႇသၼႃႇၼႆႉ ၼႆႉၵေႃႈ ပိူဝ်ႈၵဝ်ယုမ်ႇယမ် သတ်ႉထႃႇၼိူဝ်ၽြႃးပဵၼ်ၸဝ်ႈ ၵေႃႈပိူဝ်ႈၶႂ်ႈယူႇၸမ် သတ်ႉထႃႇၼိူဝ်ၽြႃးပဵၼ်ၸဝ်ႈလႄႈ ၸင်ႇလႆႈၶဝ်ႈမႃးလူး။ ယူႇယူႇသမ်ႉ မၼ်းၸဝ်ႈသမ်ႉမႃးဝႃႈၸိူင်ႉၼႆၼႆႉ ဢလူဝ်း တႃႉၵဝ်ၵႂႃႇတၢႆၵေႃႈယဝ်ႉဢႃႈ ပေႃးၽြႃးပဵၼ်ၸဝ်ႈဝႃႈၸိူင်ႉၼႆတႄႉ မၼ်းၵေႃႈၸႂ်လဵၵ်ႉၼႃႇလႄႈ ယၢင်ႈၶိုၼ်ႈၵႂႃႇတီႈၼိူဝ်လွႆၵိတ်ႉၸၵုတ်ႈဝႃႈ မၼ်းတေဢၢင်ႈဝႅၼ်တူၵ်းလွႆတၢႆဝႃႈ ဝၵ်ႉၵလိၼၼ်ႉ ပေႃးမၼ်းၶိုၼ်ႈၵႂႃႇ တိုင်ႇႁႆႈ တိုင်ႇၸဵတ်ႉၼမ်ႉတႃမၼ်းၼႆႉၵေႃႈ တိုင်ႇၸႂ်ဢမ်ႇလီႁင်းမၼ်းၼႆႉၵေႃႈ ပႆၶိုၼ်ႈၵႂႃႇ ယူႇၼိူဝ်လွႆၵိတ်ႉၸၵုတ်ႈၼၼ်ႉ ဢၢင်ႈတေဝႅၼ်တူၵ်းလွႆဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇတေဢဝ်ငဝ်းလႅင်းမၼ်းၸဝ်ႈၼၼ်ႉ သူင်ႇၵႂႃႇတီႈဝၵ်ႉၵလိ ဝၵ်ႉၵလိလုၵ်ႈႁၵ်ႉၵဝ်ၼႆဝႃႈ။ ပေႃးမၼ်းလႆႈယိၼ်းၽြႃးပဵၼ်ၸဝ်ႈဝႃႈ ဝၵ်ႉၵလိလုၵ်ႈႁၵ်ႉၵဝ်ၼႆ ၼႂ်းၸႂ်မၼ်းၼႆႉ ပဵၼ်ပီႇတိၵိူတ်ႇၶိုၼ်ႈမႃးၵမ်းလဵဝ်ဢႃႈ။ ၸႂ်မၼ်းၸူမ်းၼႃႇဝႃႈ။ တီႈဢၼ်မၼ်းသေၸႂ် တီႈဢၼ်မၼ်းၸႂ်ဢမ်ႇလီၼၼ်ႉၼႆႉ ၵိုင်ႉၵၢင်ႉၸူမ်းလီၸႂ်မႃးဝႃႈ။ မၼ်းဢၢင်ႈလီဝႅၼ်တူၵ်းလီလီဢႃႈ ဢၢင်ႈလီႁႅမ်တူဝ်တၢႆဢႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ႁူႉႁၼ်ထိုင်ၼႃႇ ပေႃးႁဵတ်းၸိူင်ႉၼႆ မၼ်းၸင်ႇလီလႆႈတြႃး။ ပေႃးတေၸွမ်းမႃးဢဝ်ၸႂ်မၼ်းလီလီၼႆ မၼ်းတေဢမ်ႇမေႃလႆႈတြႃးႁေပွၵ်ႈဢႃႈ။ ၵွပ်ႈပိူဝ်ႈၼၼ်ၼၼ်ႉ ၸင်ႇလီလိုပ်ႈမၼ်းၼၼ်ႉၼႃႇ မၼ်းၵေႃႈၸႂ်ဢမ်ႇလီဢႃႈလႄႈ ဢၢၼ်းတေဢဝ်တူဝ်တၢႆ။ ၽြႃးပဵၼ်ၸဝ်ႈလႄႈဝႃႈ ဝၵ်ႉၵလိဢိူၺ်း ၼႆဝႃႈ တၼ်ႇႁႃႇဢၼ်ဝႃႈၼၼ်ႉၼႆႉ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် လွင်ႈႁၢင်ႈၽၢင်ၼၼ်ႉ ဢၼ်ႁၢင်ႈလီႁၢင်ႈငၢမ်း မၼ်းပဵၼ်သုၽ မၼ်းပဵၼ်ဢသုၽ သမ်ႉယုမ်ႇဝႃႈမၼ်းပဵၼ်သုၽ။ မၼ်းၵွပ်ႈပိူဝ်ႈတၼ်ႁႃႇဢွၼ်ႁူဝ်ဝႃႈ တၼ်ႁႃႇၼႆႉမၼ်းမီးၸိူင်ႉၼႆ တၼ်ႁႃႇဢတိတ်ႈၵႃႇလပူၼ်ႉမႃးလႄႈသင် တၼ်ႁႃႇၼႂ်းပတ်ႉၸုပၼ်ႇလႄႈသင် တၼ်ႁႃႇဢၼႃႇၵၢတ်ႈတၢင်းၼႃႈၼၼ်ႉလႄႈသင်ၼႆ ၼႂ်းတၼ်ႁႃႇသၢမ်ဢၼ် သၢမ်ပိူင်သၢမ်ပႃးၼႆႉ မၼ်းပဵၼ်ႁဵတ်ႇတုၵ်ႉၶ။ ၵွပ်ႈပိူဝ်ႈၼၼ် တူဝ်ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉၵေႃႈ မၼ်းဢမ်ႇမီးတီႈဢၼ်မၼ်ႈၵိုမ်းတီႈလႂ် ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ မၼ်းတေလူႉတေၵွႆတေၵူၼ်ႇတေပင်းၵႂႃႇ မိူၼ်ၼင်ႇၵွင်ဢသုၽလူင် ၵွင်တူႇၵွင်ၼဝ်ႈလူင်ၼႆႉယဝ်ႉၼႆ။ ၵွပ်ႈပိူဝ်ႈၼၼ် တၼ်ႁႃႇၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် လွင်ႈတၢင်းလင်ၵေႃႈယဝ်ႉ လွင်ႈတၢင်းၼႃႈၵေႃႈယဝ်ႉ လွင်ႈပတ်ႉၸုပၼ်ႇၽွင်းယၢမ်းမိူဝ်ႈလဵဝ်ၵေႃႈယဝ်ႉ ၼႂ်းသၢမ်ပိူင်သၢမ်ဢၼ်သၢမ်ပႃးၼႆႉၼႆၵေႃႈ ၵွပ်ႈပိူဝ်ႈတႃလႆႈႁၼ်ႁၢင်ႈၼႆလႄႈ မၼ်းၵေႃႈၸိူၵ်ႈႁၢင်ႈၵႂႃႇ ၵွပ်ႈပိူဝ်ႈၵႂၢမ်းၶႂ်ႈႁၼ်ၶႂ်ႈလႆႈ။ ယွၼ်ႉပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းလႆႈႁေႃးတြႃးၵပ်းၵၢႆႇလူၺ်ႈလွင်ႈ ၵွင်ဢသုၽ ၶွင်တူႇၶွင်ၼွင်ႈ ၶွင်တီႈဢၼ်မၼ်ႈၵိုမ်း မၼ်းပဵၼ်ၵွင်တုၵ်ႉၶလူင် ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ မၼ်းပဵၼ်ဢၼတ်ႉတ။ ပေႃးမၼ်းလႆႈထွမ်ႇတြႃးၸိူင်ႉၼႆ မၼ်းၵေႃႈဢဝ်ၺၢၼ်ႇဝိပသ်သၼႃႇဝႃႈ ဢေႃႈ တီႈတႄႉၼႆႉ တူဝ်ႁဝ်းၼႆႉ မၼ်းပဵၼ်ၵွင်တုၵ်ႉၶလူင်ၼႆႉ မၼ်းပဵၼ်ၶွင်တူႇၶွင်ၼဝ်ႈ ၶွင်ဢဵတ်ႇသဵတ်ႇ ၶွင်ဢၼ်လီလူလီတူၺ်း လီငၢမ်းၼႆႉ ၸႂ်ႈတႄႉယဝ်ႉၼႆ ၽြႃးပဵၼ်ၸဝ်ႈႁဝ်းလၢတ်ႈၼႆႉ မၢၼ်ႇမႅၼ်ႈၸိုဝ်ႈၸႂ်ႈတႄႉယဝ်ႉၼႆ ၸင်ႇတေဢဝ်ၺၢၼ်ႇဝိပသ်သၼႃႇၸဝ်ႈၵဝ်ႇ ၶဝ်ႈၵႂႃႇႁၼ်သၽႃႇဝတီႈဢၼ်မၼ်းမၼ်ႈၵိုမ်း မၼ်းပဵၼ်ၵွင်တုၵ်ႉၶလူင် ၶႂ်ႈႁၼ်လႄႈဢမ်ႇႁၼ်ၵေႃႈပဵၼ်တုၵ်ႉၶၼၼ်ႉၼႃႇ ၶႂ်ႈယူႇၸမ်သမ်ႉလႆႈယူႇၸမ်ၵေႃႈပဵၼ်တုၵ်ႉၶၼၼ်ႉၼႃႇ မၼ်းသမ်ႉၶိုၼ်းပွၵ်ႈမႃးၶိုၼ်းတီႈတုၵ်ႉၶသဵတ်ႈၸႃႇၼၼ်ႉၼႃႇၵေႃႈ ၵွပ်ႈပိူဝ်ႈႁဵတ်ႇသင်လႄႈ လႆႈမႃးတုၵ်ႉၶ လႆႈမႃးႁွင်ႉမႃးႁႆႈ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆ ၼႆၵေႃႈ သမ်ႉၺႃးမၼ်းမႃးၵေႃႈ သမ်ႉပဵၼ်တုၵ်ႉၶ။ ၵွပ်ႈပိူဝ်ႈလွင်ႈတၢင်းၸိူင်ႉၼႆၼႆႉ ၵွပ်ႈပိူဝ်ႈတၼ်ႁႃဢၼ်ၶႂ်ႈႁၼ် မေႃဢိမ်ႇမေႃတိူၵ်ႈ မေႃသုတ်းမေႃသဵင်ႈ ၸူမ်းၶႂ်ႈႁၼ်ယူႇ ႁၼ်ၵိုဝ်းၵေႃႈ မေႃဢိမ်ႇမေႃတိူၵ်ႈ မေႃသုတ်းမေႃသဵင်ႈ ယွၼ်ႉပိူဝ်ႈတၼ်ႁႃဢၵျွင်း ၵႂၢမ်းယၢၵ်ႇၶႂ်ႈႁၼ်ၼၼ်ႉ ပဵၼ်ႁဵတ်ႇႁၢၵ်ႈငဝ်ႈမၼ်းလႄႈ ၵွပ်ႈပိူဝ်ႈတၼ်ႇႁႃၵိလေႇသႃႇလူင် ၸိူၵ်ႈဢၼ်ႁၢင်ႈလီႁၢင်ႈငၢမ်း ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႄႈ မၼ်းၸင်ႇတေပဵၼ်တုၵ်ႉၶမိူၼ်ၼင်ႇၼႆယဝ်ႉၼႆ။ ပေႃးမၼ်းဢဝ်ၺၢၼ်ႇၶဝ်ႈၵႂႃႇပဵၼ်ဝိပသ်သၼႃႇယဝ်ႉၼႆၵေႃႈ လွင်ႈတၢင်းဢၼိၸ်ႉၸ တုၵ်ႉၶ ဢၼတ်ႉတ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၵေႃႈတူၵ်းပဵၼ်ဢရိယႃႇၶိုၼ်ႈၵမ်းလဵဝ်ၵၼ် ပဵၼ်သီႇမၵ်ႉ ႁွတ်ႈၸွတ်ႇထိုင်တီႈပဵၼ်ဢရထၽူဝ်ႇ။ ပေႃးလႆႈပဵၼ်ဢရထၽူဝ်ႇယဝ်ႉၼႆၵေႃႈ မၼ်းလႆႈၸၢၼ်ႇသမႃႇပတ်ႉၼႆၵေႃႈ ဝိၼ်ပွၵ်ႈၶိုၼ်ႈမႃး မႃးၵၼ်ႇတေႃးၽြႃးပဵၼ်ၸဝ်ႈၶိုၼ်း။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ဝၵ်ႉၵလိ ၵပ်းၵၢႆႇလူၺ်ႈလွင်ႈ ၽြႃးပဵၼ်ၸဝ်ႈသမ်ႉၶိုၼ်းၼႄမၼ်းၸဝ်ႈဝႃႈ ၵဝ်ၼႆႉပဵၼ်ၵွင်ၶီႈလူင်ဢၼ်ၼႆႉ မိူဝ်းမႃးတူၺ်းၵွင်ၶီႈယူႇၼႆ ၶႂ်ႈဝႃႈၸိူင်ႉၼၼ်။ ဢၼ်ႁဝ်းၼႆႉသမ်ႉတေတၢၼ်ႇႁိုဝ်ၵေႃႈဢမ်ႇႁူႉ။ တွၼ်ႈၼင်ႇၽြႃးပဵၼ်ၸဝ်ႈၼႆႉ ယင်းဝႃႈမၼ်းၸဝ်ႈပဵၼ်ၵွင်ၶီႈယူႇလူင်ၼႆ ၵေႃႈသမ်ႉပဵၼ်ၸိူင်ႉၼၼ်တႄႉၼင်ႇၵဝ်ႇ။ မၼ်းမီးၼင်ႁေႃႇဝႆႉၵူၺ်းၼႃႇ။ ပေႃးဢဝ်ၼင်ဢွၵ်ႇၵေႃႈ မၼ်းလီလူလီတူၺ်းတီႈလႂ်လူး လိူဝ်သေၼိူဝ်ႉ ဢၼ်ႁၢင်ႈလီႁၢင်ႈငၢမ်းၼႆႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ ပေႃးဢဝ်ၼိူဝ်ႉဢွၵ်ႇၶႅၼ်းႁၢႆႉ ပေႃးႁၼ်ၶူင်းၼႂ်းတွင်ႉၼႂ်းသႆႈၼႆႉ ၶႅၼ်းႁၢႆႉ ၶႅၼ်းလီဢဵတ်ႇသဵတ်ႇ ၶႅၼ်းလီႁူၺ်ႇလီႁၢင်ႈ။ လိူဝ်သေၼၼ်ႉ ၵမ်းလိုၼ်းသုတ်းမႃးၼႆႉ ဢဵၼ်ၵေႃႈဢမ်ႇမီး ၼိူဝ်ႉၵေႃႈဢမ်ႇမီး လိူဝ်ၵႃႈလုတ်ႇ ၶႅၼ်းဢမ်ႇမီးတီႈလီလူလီတူၺ်းဢိတ်းဢႃႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉ လုတ်ႇၼၼ်ႉၵေႃႈ လူႉပင်းၵူၼ်ႇၵႂႃႇ ပဵၼ်ထဝ်ႈပႅတ်ႈၵူၺ်း။ ႁုၼ်ႇႁၢင်ႈဢၼ်ဝႃႈၼၼ်ႉၵေႃႈ ႁၢႆပႅတ်ႈၵမ်းလဵဝ်ၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ မိူၼ်ၼၼ်ၼၼ်ႉၼႃႇၵဝ်ႇ ဢၼ်ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈမႃးတိၵ်းတိၵ်းဢႃႈ။ ဢမ်ႇၸႂ်ႈဝႃႈထဝ်ႈမႃးသမ်ႉတေႁၢင်ႈလီ ဢမ်ႇၸႂ်ႈ။ ထဝ်ႈမႃးၵေႃႈႁဵဝ်ႇမႃးၸွမ်းဢႃႈ။ ပေႃးထဝ်ႈမႃးၵေႃႈ ဢၼ်လႂ်ထဝ်ႈၸွမ်းမူတ်းမူတ်းဢႃႈ။ မီးႁူၵေႃႈၼူၵ်ႇဢႃႈ ပွင်ႇဝႃႈႁူၵေႃႈထဝ်ႈမႃး၊ မီးတႃၵေႃႈမူဝ်းဢႃႈ ပွင်ႇဝႃႈတႃၵေႃႈထဝ်ႈမႃး၊ မီးၶဵဝ်ႈၵေႃႈဝၢင်ႇဢႃႈ ပွင်ႇဝႃႈၶဵဝ်ႈၼၼ်ႉၵေႃႈထဝ်ႈမႃး။ မီးၼိူဝ်ႉမီးၼင်ၼၼ်ႉၵေႃႈႁဵဝ်ႇမႃး ပွင်ႇဝႃႈတူဝ်ၼၼ်ႉၵေႃႈႁဵဝ်ႇမႃး။ မီးၸႂ်ၼႆၵေႃႈ ၵွႆးၵွႆးဢူၼ်ႈဢွၼ်ႇမႃး ၼၼ်ႉပွင်ႇဝႃႈ ၸႂ်ႁဝ်းၵေႃႈထဝ်ႈမႃး။ ဢသၢၵ်ႈႁဝ်းၼမ်မႃးၵေႃႈ ႁူႁဝ်းၵေႃႈထဝ်ႈ တႃႁဝ်းၵေႃႈထဝ်ႈ ၵူႈလင်ႁဝ်းၵေႃႈထဝ်ႈ ၶဵဝ်ႈသူပ်းႁဝ်းၵေႃႈထဝ်ႈ ၼိူဝ်ႉၼင်ႁဝ်းၵေႃႈထဝ်ႈ ၸႂ်ႁဝ်းၵေႃႈထဝ်ႈမႃး မၼ်းလၼ်ႇၵၼ်လႆႈ။ ၵွပ်ႈပိူဝ်ႈၼၼ်ၼႆ မၼ်းမီးတီႈလီလူလီဢဝ်တႄႉ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်း။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေၵိူတ်ႇသင်ႇဝေႇၵတြႃး မီးလွင်ႈတၢင်းၶတ်းၸႂ် တႃႇတေဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉ ၵွပ်ႈပိူဝ်ႈမၼ်းတေႃႇတေႃႇငၢႆႈငၢႆႈ ၵႃႈၸူဝ်ႈဢၼ်ႁဝ်းတေလႆႈမႃးထူပ်းၺႃး သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ႁဝ်းသမ်ႉလႆႈမႃးၵိူတ်ႇပဵၼ်ၵူၼ်းၼၼ်ႉ လႆႈဝႃႈမၼ်းပဵၼ်သုၼ်ႇလီသုၼ်ႇမၢၼ်ၶွင်ႁဝ်းႁႃး တေလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ႁႂ်ႈလႆႈမီးလွင်ႈတၢင်းၶတ်းၸႂ် ႁင်းၽႂ်ႁင်းမၼ်း ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်။ တၢင်းၼႃႈတေႁူႉဝႃႈ ၽႆးၼႆႉ မၼ်းတေမႃးမၢၼ်ႇမၢၼ်ႇ ပေႃးဢမ်ႇၶတ်းၸႂ်ပူၼ်ႉၽႆးၼႂ်းၽဝၸၢတ်ႈၼႆႉ ၼႂ်းမိူဝ်ႈလဵဝ်ၼႆႉ ၽႆးၸရႃႇ ၽႆးၸႃႇတိ ၽႆးၸရႃႇ ၽႆးပျႃႇထိ ၽႆးမရၼ မၼ်းသုမ်ယူႇၵူႈၶိင်ႇၵူႈၶၢဝ်း ၵူႈဝၼ်းၵူႈယၢမ်း ၵူႈလိူၼ်ၵူႈပီ။ တၢင်းၼႃႈတေႁူႉဝႃႈ မၼ်းတေပဵၼ်ၽႆးမၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ၽႆးတုၵ်ႉၶ ၽႆးလူင်ၶၢၼ်ၸႂ် ၼႂ်းၶၼ်ႇထႃႇႁႃႈပိူင်ၼႆႉ ၼင်ႇႁိုဝ်လႄႈ မၼ်းပေႃးတေလပ်းမွၼ်ႇယဵၼ်ၵႂႃႇ။ ဢၼ်လမ်ႇလွင်ႈမၼ်းၼၼ်ႉၼႆၵေႃႈ ႁဝ်းလူဝ်ႇလပ်းၽႆးဢပႄႇသီႇၽုမ်ႇမိၼၼ်ႉၼႃႇ ၶိုဝ်းမၼ်းလပ်းႁႂ်ႈလႆႈ။ ၵူၺ်းၵႃႈ ၵႃႈၸူဝ်ႈတေလပ်းႁႂ်ႈလႆႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈႁူႉၸၵ်း တီႈဢၼ်ႁဝ်းၵူဝ်ၼႃႇလႃးလႃးၼၼ်ႉ ႁဝ်းသမ်ႉၶိုၼ်းပွၵ်ႈၶိုၼ်းမႃးႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈ။ တီႈဢၼ်ႁဝ်းတိတ်း ႁဝ်းပျေႃႇ ႁဝ်းမူတ်းၼၼ်ႉၼႆ ၼင်ႇႁိုဝ်လႄႈ ႁဝ်းတေဢမ်ႇတိတ်းမၼ်း ၼင်ႇႁိုဝ်လႄႈ ႁဝ်းတေဢမ်ႇတိတ်းၸပ်းၵပ်းမၼ်းၼႆ ႁဝ်းသမ်ႉတေလႆႈမႃးၽိုၵ်းဝၢင်း ၽိုၵ်းပွႆႇ ယႃႇပေတိတ်းမၼ်း ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉ ဢၼ်တုၵ်ႉၶၼၼ်ႉ ႁဝ်းၽိုၵ်း ယႃႇပေၵူဝ်မၼ်း တေလႆႈႁဵၼ်းႁူႉယူႇၸွမ်းမၼ်းၵႂႃႇတိၵ်းတိၵ်း။ လွင်ႈတၢင်းသဵတ်ႈၸႃႇတြႃး လွင်ႈတၢင်းတုၵ်ႉၶသဵတ်ႈၸႃႇလႄႈသင် သမုတယသဵတ်ႈၸႃႇလႄႈသင် မၵ်ႉၵသဵတ်ႈၸႃႇလႄႈသင် ၼိရေႃးထသဵတ်ႈၸႃႇလႄႈသင်ၼႆ ဢၼ်ၼႆႉ ႁဝ်းၵေႃႈတေလႆႈမႃးႁဵၼ်းႁူႉလႄႈ ၵျၢင်ႉတိုဝ်းၵမ်ၵႂႃႇ။ ဢၼ်ၼႆႉ ႁဝ်းဝႃႈလွင်ႈတၢင်း ၵပ်းၵၢႆႇလူၺ်ႈလွင်ႈ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဝႃႈတူဝ်မၼ်းၸဝ်ႈၼၼ်ႉပဵၼ်ၵွင်ၶီႈ ၼၼ်ႉၵေႃႈ ႁဝ်းဝႃႈ ဢၼ်ႁဝ်းၼႆႉၵေႃႈ ၶႅၼ်းတေတၢၼ်ႇႁိုဝ်ၵေႃႈဢမ်ႇႁူႉၼႃႇ။ ယွၼ်ႉပိူဝ်ႈၼၼ် ဢၼ်ၼႆႉၵေႃႈပိူင်ၼိုင်ႈ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇသဝ်းၼၼ်ႉ ၼႆႉၵေႃႈပဵၼ်ဝတ်ႉထုဢၼ်ၼိုင်ႈ တီႈပဵၼ်ႁႅင်းၸႂ် တႃႇဢၼ်ႁဝ်းတေမီးလွင်ႈတၢင်းၶတ်းၸႂ်ၵႂႃႇတၢင်းၼႃႈ။ ၵေႃႈၼႆ ပေႃးမႃးဝူၼ်ႉတူၺ်း ထတ်းတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ဢၼ်လႂ်ၵေႃႈ မၼ်းၵိုမ်းၼႃႇ မၼ်းလႅၵ်ႈလၢႆႈဢွၵ်ႇၵူႈၶိင်ႇၵူႈၶၢဝ်းယၢမ်း ၶိင်ႇၶႃႈၶၢဝ်းယၢမ်း ဝၼ်းၼိုင်ႈယဝ်ႉဝၼ်းၼိုင်ႈပူၼ်ႉၵႂႃႇ မၼ်းပႆႇ တႃဝၼ်းၵေႃႈ ၶိုၼ်ႈမႃးယဝ်ႉၵေႃႈတူၵ်း ၶိုၼ်ႈမႃးယဝ်ႉၵေႃႈတဵင်ႈ တဵင်ႈမႃးယဝ်ႉၵေႃႈတူၵ်း။ မိူၼ်ႁဝ်းမႃးပိုတ်ႇပၢင်တြႃးၼႆႉၼႆၵေႃႈ တင်ႈတႄႇဝၼ်းထီႉ 1 မႃးၼႆႉ တေႃႇထိုင်ဝၼ်းထီႉ 7 ပူၼ်ႉမႃး 7 ဝၼ်းၼၼ်ႉၼႃႇ ၶိုင်ႈမႃးလိူဝ်လိူဝ်ဢဝ်ဢႃႈ တင်း 3 ၶိုၼ်း 4 ဝၼ်းၵေႃႈယဝ်ႉဢႃႈ။ ဝႆးပေႃးတၢၼ်ႇၼၼ်ႉၼေႃႈ မၼ်းၵေႃႈၸမ်မႃး။ ၵွပ်ႈပိူဝ်ႈၼၼ်ၼႆလႄႈ တွၼ်ႈၼႃႈႁဝ်းႁဵတ်းၵၢၼ်တၢင်းလီၼႆၵေႃႈ မၼ်းၵေႃႈယင်းတေလႆႈႁိမ်ၶိင်ႇ ႁိမ်ၶၢဝ်း ႁိမ်ယၢမ်း ၼင်ႇႁိုဝ်လႄႈ ႁဝ်းတေတူဝ်ႈတၼ်းမၼ်း ၼင်ႇႁိုဝ်လႄႈ ၽႆးသပ်ႉပၽႆး ဢၼ်တီႈႁဝ်းလႆႈမႃးဝႅၵ်ႇမႃး ပေႃးတၢၼ်ႇၼႆႉ ၼင်ႇႁိုဝ်လႄႈ မၼ်းပေႃးတေမူတ်းသုတ်းသဵင်ႈၵဵင်ႈႁၢႆၵႂႃႇ။ ယွၼ်ႉပိူဝ်ႈၼၼ်ၼႆ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ဝႃႈ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ ဢမ်ႇမၼ်ႈၵိုမ်းဝႃႈ။ ၶယထေႇၼ ၵွပ်ႈပိူဝ်ႈမၼ်းမၼ်ႈၵိုမ်းၼႆလႄႈ မၼ်းၸင်ႇလႆႈပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆ ပေႃးဝႃႈမၼ်းမီးတီႈဢၼ်ဢမ်ႇမၼ်ႈၵိုမ်းၼႆၵေႃႈ ဢၼ်မၼ်ႈၵိုမ်းၼႆႉမီးၼႆ ပဵၼ်သင် ပဵၼ်ၼိပ်ႉပၢၼ်ႇဝႃႈ။ ၼႃႇမရူႇပင်ႇ တုၵ်ႉၶင်ႇ ဝႃႈ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ၼႆ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ မၼ်းပဵၼ်တုၵ်ႉၶၼႃႇဝႃႈ မၼ်းမီးၽေးၽႆးဢၼ်လႂ်တီႈမႃးတႅၵ်ႈၼိူင်းလႆႈယဝ်ႉ။ တွၼ်ႈႁဝ်းလႆႈမႃးယုၵ်ႉမၼ်းၼႃႇ တုၵ်ႉၶတူဝ် တုၵ်ႉၶၸႂ်ၼၼ်ႉၼႃႇၼေႃႈ။ တူဝ်ၵေႃႈဢမ်ႇမၼ်ႈၵိုမ်းလူး ၸႂ်ၵေႃႈဢမ်ႇမၼ်ႈၵိုမ်းလူး။ တူဝ်ႁဝ်းမၼ်ႈၵိုမ်း ဢမ်ႇမၼ်ႈၵိုမ်း ဝူၼ်ႉတူၺ်းလီလီ။ ပေႃးမၼ်းမၼ်ႈၵိုမ်းၼႆ ႁႂ်ႈမၼ်းၼုမ်ႇသေႇသေႇ ထိုင်ႁၢင်ႈလီႁၢင်ႈငၢမ်းသေႇသေႇ ထိုင်ႁၢင်ႈလီမိူၼ်ၵၼ်မူတ်းမူတ်း။ ယႃႇပေမီးၵူၼ်းဢႅၵ်ႇ ယႃႇပေမီးၵူၼ်းပီး ယႃႇပေမီးၵူၼ်းသုင် ယႃႇပေမီးၵူၼ်းယွမ် ယႃႇပေမီးၵူၼ်းၶၢဝ် ယႃႇပေမီးၵူၼ်းလမ်ၼႆ ပေႃးပဵင်းႁိုင် ပေႃးပဵင်းၵၼ်သေႇသေႇ ဢမ်ႇပဵၼ်လႆႈၼေႃႈ။ တူဝ်ၼၼ်ႉၵေႃႈ ဢမ်ႇမၼ်ႈၵိုမ်းဝႃႈ၊ ၸႂ်ၼၼ်ႉၵေႃႈ ဢမ်ႇမၼ်ႈၵိုမ်းဝႃႈ။ ၸႂ်ဢၼ်တီႈႁဝ်းၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ဢၼ်ႁဝ်းထၢင်ႇဝႆႉၼႆႉ မၼ်းဢမ်ႇမိူၼ်ၼင်ႇဢၼ်ႁဝ်းထၢင်ႇဝႆႉႁိုဝ်။ ဝူၼ်ႉတူၺ်းလီလီ ႁဝ်းထၢင်ႇဢၼ်ၼိုင်ႈ ႁဝ်းသမ်ႉလႆႈဢၼ်ၼိုင်ႈ၊ ႁဝ်းဝူၼ်ႉဢၼ်ၼိုင်ႈ သမ်ႉပဵၼ်ဢၼ်ၼိုင်ႈ၊ ၶႂ်ႈပဵၼ်မဵဝ်းၼိုင်ႈ သမ်ႉပဵၼ်မဵဝ်းၼိုင်ႈ။ ၼၼ်ႉၼႃႇ ပွင်ႇဝႃႈ တူဝ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ၸႂ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ပွင်ႇဝႃႈ တုၵ်ႉၶတူဝ် တုၵ်ႉၶၸႂ်။ ယွၼ်ႉပိူဝ်ႈဝႃႈ တူဝ်ၸႂ်ၼႆႉ ဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ မၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၵႅၼ်ႇၼႃႇ၊ မၼ်းဢမ်ႇမီးၽေးၽႆးတီႈဢၼ်လႂ် ဢၼ်ႁဝ်းလႆႈမႃး လႆႈယုၵ်ႉၼၢမ်ႇၶၼ်ႇထႃႇၼႆႉ ႁွင်ႉဝႃႈ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ၼႆ။ ဢၼ်တီႈသုၶၵတ်းယဵၼ်ၼၼ်ႉ မီး ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ တူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈၵိုမ်း မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်းၼၼ်ႉၼႃႇ ပွင်ႇဝႃႈၸိူင်ႉၼၼ်။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ ၸင်ႇတီႈဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇဝႃႈ။ ဢၼ်ဢမ်ႇမီးလွၼ်ႉမီးၵႅၼ်ႇၼႆႉ ပဵၼ်မဵဝ်း ပဵၼ်တုမ်ၵူၺ်ႈဝႃႈ။ မိူဝ်ႈဢမ်ႇႁူႉတႄႉၵေႃႈ ပေႃးတူၺ်းတူၼ်ႈမၼ်းၼႆႉ လဝ်းၼႃႇ တူၼ်ႈၵူၺ်ႈၼၼ်ႉ ဢမ်ႇပႆႇႁူႉလွင်ႈမၼ်းၼႆ တီႈၵႂႃႇႁဵတ်းႁိူၼ်းၼၼ်ႉၼႃႇၼေႃႈ။ ၶဝ်ၵႂႃႇၼႂ်းထိူၼ်ႇ သမ်ႉၵႂႃႇႁၼ်တူၼ်ႈၵူၺ်ႈ တူၼ်ႈမႆႉသပႃႉ တူၼ်ႈၼႆႉ မၼ်းတတ်းယၢပ်ႇလူး၊ မၼ်းမီးၵိင်ႇ မီးၵၢၼ်ႈ ယဝ်ႉၵေႃႈ သမ်ႉၵႅၼ်ႇ တႃႇတေတတ်းမႃးၵေႃႈ ဢမ်ႇငၢႆႈငၢႆႈ သမ်ႉၼၵ်းထႅင်ႈ။ ၵူၺ်းၵႃႈ ပေႃးတူၺ်းတုမ်ၵူၺ်ႈၼႆႉ မၼ်းသိုဝ်ႈၼႃႇ၊ လဝ်းၵေႃႈလဝ်း သိုဝ်ႈၵေႃႈသိုဝ်ႈ တတ်းၵေႃႈငၢႆႈ။ ပေႃးတတ်းမႃးယဝ်ႉၼႆ တေမႃးႁဵတ်းသဝ်ႁိူၼ်းဝႃႈ။ လွၵ်ႇၵႂႃႇလွၵ်ႇမႃး ဢမ်ႇမီးသင်ဢဝ်ဢႃႈ၊ လွၼ်ႉမၼ်းၵေႃႈ ဢမ်ႇမီးၼႃႇ ဢမ်ႇၸၢင်ႈႁဵတ်းသင်ဢႃႈ မိူၼ်ၼၼ်ဝႃႈ ဢသႃႇၼၼ်ႉ။ မိူၼ်ၼင်ႇ ဝူၵ်ႇမႆႉ မၼ်းဢမ်ႇမီးတႃၼႆဝႃႈ၊ ပေႃးသႂ်ႇတၢင်းၼိူဝ် သမ်ႉလၼ်ႇလူင်းတၢင်းတႂ်ႈဝႃႈၼၼ်။ ဢမ်ႇမီးတီႈယိုတ်းတီႈၵပ်း တီႈၵမ်မၼ်းလႆႈဝႃႈ။ ပေႃးမိူၼ်မႆႉၵေႃႈ ဢမ်ႇမီးလွၼ်ႉဝႃႈ၊ ဢမ်ႇၸၢင်ႈဢဝ်မႃးႁဵတ်းသင်ဝႃႈ၊ ၵႃႈၵႃႈလဵဝ် ပႅတ်ႈမူတ်းမူတ်းၵူၺ်းဝႃႈ။ မၼ်းမိူၼ်ၼၼ်ၼႃႇ တူဝ်ႁဝ်းၸႂ်ႁဝ်းၼႆႉ ဢမ်ႇၸၢင်ႈဢဝ်သင်တႄႉလူးၼႆ။ ပေႃးတၢႆၵႂႃႇၼႆၵေႃႈ ၵူၼ်းႁဝ်းၼႆႉ မၼ်းဢမ်ႇမီးတီႈဢဝ်ဢႃႈ။ သုမ်းငိုၼ်းသုမ်းတွင်း သေၶိင်ႇသေၶၢဝ်းသေယၢမ်း သုၵ်ႉသၵ်ႉယွၼ်ႉမၼ်းၵွၼ်ႇၼႃႇ ပေႃးၵူၼ်းတၢႆ။ ပေႃးသတ်းတၢႆၼႆႉ ယင်းၸၢင်ႈၵိၼ်လူး၊ ယင်းၸၢင်ႈဢဝ်ၵိၼ်ဢႃႈ၊ ယင်းၸၢင်ႈဢဝ်ၸႂ်ႉဢၵျူဝ်းလႆႈဢႃႈ။ ပေႃးၵူၼ်းတၢႆ ဢၼ်ဝႃႈၼၼ်ႉ ဢမ်ႇၸၢင်ႈႁဵတ်းၸိူင်ႉဢႃႈ၊ သဵင်ႈငိုၼ်းယွၼ်ႉမၼ်း သေၶိင်ႇသေၶၢဝ်းယွၼ်ႉမၼ်း တေလႆႈႁဵတ်းတႂ်ႈႁဵတ်းၼိူဝ် တၢမ်ၽိင်ႈထုင်း ၶွင်ၵူၼ်းၼၼ်ႉ တေလႆႈႁဵတ်းပၼ်၊ တေလႆႈၵႂႃႇၽဝ် ဢၼ်ၸႃႉၽဝ်ၵေႃႈၽဝ် ဢၼ်ၸႃႉၽင်ၵေႃႈၽင် သမ်ႉတေလႆႈႁႅၼ်းလူႇႁႅၼ်းသင်ပၼ်ထႅင်ႈ။ လႆႈဝႃႈ မၼ်းပဵၼ်ဢၼ်သုၵ်ႉသၵ်ႉလူင်လၢင်။ ပေႃးဢမ်ႇသိတ်ႇယႃပၼ်မၼ်း ပေႃးတေဝႆႉႁိုင် သမ်ႉမဵၼ်သမ်ႉတူႇ ဢၼ်လႂ်ၵေႃႈ ဢမ်ႇၸၢင်ႈဢဝ်ၸႂ်ႉသေဢၼ်။ ပေႃးတၢႆယဝ်ႉၼႆ ပဵၼ်ၵူၼ်းၼႆႉ ပဵၼ်သတ်းတၢႆ ယင်းၸၢင်ႈၵိၼ်ၼႃႇ ယင်းၸၢင်ႈဢဝ်ၸႂ်ႉ။ ပေႃးပဵၼ်ၵူၼ်းၼႆႉ ဢၼ်လႂ်ၵေႃႈ ဢမ်ႇလီဢဝ်ဝႆႉ၊ ဢၼ်လႂ်ၵေႃႈ ပိူၼ်ႈဢဝ်မႃးဝႆႉႁိူၼ်း၊ ပိူၼ်ႈဢဝ်ပႅတ်ႈ ဢဝ်ၽဝ် ဢဝ်ၽင် ဢဝ်လွႆးမူတ်းသဵင်ႈသဵင်ႈဢႃႈ၊ ဢမ်ႇၸၢင်ႈဢဝ်မႃးဝႆႉႁဵတ်းသင်။ ပေႃးဢဝ်မႃးဝႆႉ သမ်ႉၵူဝ်ၽဵတ်ႇမၼ်းၵူၺ်းၼင်ႇၵဝ်ႇ။ မၼ်းပဵၼ်တီႈလီလူလီဢဝ် ၶွင်ၸႂ်ႉၶွင်သွႆမၼ်း ပိူၼ်ႈၵေႃႈဢမ်ႇႁတ်းဢဝ်ဝႆႉ။ ပေႃးမီးၵႃႈမီးၶၼ်ၼႆ တေႁတ်းဢဝ်ဝႆႉယူႇ။ ပေႃးဢမ်ႇမီးၵႃႈမီးၶၼ်ၼႆၵေႃႈ ပိူၼ်ႈၽဝ်ပႅတ်ႈၸွမ်းသဵင်ႈသဵင်ႈ ပိူၼ်ႈၽင်ပႅတ်ႈၸွမ်းသဵင်ႈသဵင်ႈၼၼ်ႉၼႃႇ။ ၸွင်ႇဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇသင် ဢမ်ႇၸၢင်ႈဢဝ်ႁဵတ်းဢၵျူဝ်းသင်ၼၼ်ႉၼႃႇ။ ၸွင်ႇဝႃႈ ဢသႃႇၼၼ်ႉၼႃႇ ဢၼတ်ႉတ ဢသႃႇရၵထေႇၼ မီးလွၼ်ႉမီးၵႅၼ်ႇ မိူၼ်ၼင်ႇမွၵ်ႇမႆႉ မၼ်းမီးတႃ သႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈဝႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႆႉ ဢၼ်မီးလွၼ်ႉမီးၵႅၼ်ႇၼႆႉ မီးဢိူဝ်ႈၼႆႉ သႃႇရင်ႇ ဢၼ်ဝႃႈၼၼ်ႉ ဝတ ၼိပ်ႉပႃႇၼင်ႇ ပဵၼ်ၼိပ်ႉပၢၼ်ႇဢိူဝ်ႈ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ ပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇယဝ်ႉၼႆၵေႃႈ ၼၼ်ႉၼႃႇ ပဵၼ်သၼ်ႇတိသုၶ။ ၵေႃႈၼႆ ပေႃးႁဝ်းၶႂ်ႈမၼ်ႈၵိုမ်းၼႆ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇ။ ပေႃးၶႂ်ႈလႆႈတီႈဢၼ်မၼ်ႈၵိုမ်းဢၼ်တဵင်ႈ ၵွပ်ႈပိူဝ်ႈၼႂ်းလူၵ်ႈလေႃးၵၼႆႉ မၼ်းသၢၼ်ၶတ်းၵၼ်ဝႆႉ။ ပေႃးမီးဢၼ်ဢမ်ႇမၼ်ႈၵိုမ်း ဢၼ်မၼ်ႈၵိုမ်းတိုၼ်းမီးၼႃႇ၊ ပေႃးမီးတုၵ်ႉၶ ဢၼ်သုၶၼႆႉတိုၼ်းမီး၊ ပေႃးမီးဢၼတ်ႉတၼႆႉ ဢမတဢၼ်ဝႃႈၼႆႉတိုၼ်းမီးၼႃႇ။ ပေႃးၶႂ်ႈလႆႈဢၼ်မၼ်ႈၵိုမ်းၼႆႉ တေလႆႈႁဵတ်းႁိုဝ်ၼႆ တူၺ်းၼႂ်းတင်ႈတႄႇၸိၵ်းဢဝ်တေႃႇပၢႆတိၼ်ၼႆႉ ႁဝ်းဢဝ်တႃၼိူဝ်ႉႁဝ်းတူၺ်းၼႆႉ ႁဝ်းတေဢမ်ႇပေႃးယုမ်ႇ ဝႃႈႁဝ်းထဝ်ႈယဝ်ႉ ဢသၢၵ်ႈႁဝ်းၵေႃႈၼမ်ယဝ်ႉ ၸမ်တေတၢႆယဝ်ႉ ႁဝ်းဢမ်ႇပေႃးၶႂ်ႈယုမ်ႇ။ ႁဝ်းၵေႃႈယင်းတိုၵ်ႉဝႃႈႁဝ်းၼုမ်ႇယူႇတိၵ်းတိၵ်းဢႃႈ တင်းၼႂ်းၸႂ်လိုၵ်ႉလိုၵ်ႉၼႆႉ မၼ်းတိုၵ်ႉဢမ်ႇယွမ်းထဝ်ႈဢီႈပွၵ်ႈဢႃႈ။ ပေႃးတေဢဝ်ၸႂ်လိုၵ်ႉလိုၵ်ႉဝႃႈတိုၵ်ႉၼုမ်ႇယူႇဢႃႈ။ ပေႃးဢဝ်တႃၼိူဝ်ႉတူၺ်းတႄႉ ပိူၼ်ႈဝႃႈမၼ်းထဝ်ႈ မၼ်းဢမ်ႇထဝ်ႈၼင်ႇၵဝ်ႇ။ ၵေႃႈၼႆ ပေႃးဢဝ်တႃၼႂ်းတူၺ်းၼႆ ၵူႈၸိူဝ်ႉၵူႈလွင်ႈဢၼ်ဝႃႈၼၼ်ႉ ၸွင်ႇမၼ်းမိူၼ်ၵဝ်ႇ ၸွင်ႇမၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းယူႇႁႃႉ။ လွင်ႈတၢင်းသေသင်ၵေႃႈယဝ်ႉယႃႇ လွင်ႈတူဝ်လွင်ႈၸႂ်ၼၼ်ႉ မၼ်းဢမ်ႇမၼ်ႈၵိုမ်း မၼ်းလႅၵ်ႈလၢႆႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ၼႆႉ ပေႃးႁဝ်းၵႆႉၵႆႉႁၼ်ယူႇ ၶွင်တီႈဢၼ်မၼ်းဢမ်ႇမၼ်ႈၵိုမ်းၼႆႉ လွင်ႈတၢင်းဢၼ်ႁဝ်းမေႃႁၼ် သၽႃႇဝတီႈဢၼ်မၼ်းဢမ်ႇမၼ်ႈၵိုမ်းၼႆႉ ပိူၼ်ႈႁွင်ႉဝႃႈသင်လႃႇ၊ ႁွင်ႉဝႃႈပဵၼ် ဢၼိၸ်ႉၸဝိပသ်သၼႃႇ ဢၼ်တီႈပိူၼ်ႈဝႃႈ တူၺ်းသၽႃႇဝပဵၼ်လူႉၼၼ်ႉၼႃႇ။ ၵူၺ်းၵႃႈ ပေႃးႁၼ်ဢၼိၸ်ႉၸ ႁၼ်သၽႃႇဝပဵၼ်လူႉၼႆၸိုင် တုၵ်ႉၶၵေႃႈ ဢမ်ႇပႆႇႁူႉတိူဝ်ႉ ဢၼတ်ႉတၵေႃႈ ဢမ်ႇပႆႇပွင်ႇတိူဝ်ႉဝႃႈ ပေႃးႁၼ်ပဵၼ်လူႉၼၼ်ႉ။ ၵူၺ်းၵႃႈ မၼ်းလီတီႈဝႃႈ မၼ်းၸၢင်ႈပဵၼ်သမ်ႇမႃႇတိတ်ႉထိဝႃႈ။ မိတ်ႉသႃႇတိတ်ႉထိၼႆႉ မၼ်းယုမ်ႇဝႃႈ မၼ်းလူႉယဝ်ႉ ၸဵပ်းၼႆႉ မႆႈၼႆႉ ၵႅၼ်ႇၼႆႉ တုၵ်ႉၶၼႆႉ မၼ်းဢမ်ႇႁၢႆယဝ်ႉ ယင်းတိုၵ်ႉၸဵပ်းယူႇတိၵ်းတိၵ်းလႃႈ။ ဢၼ်ၼႆႉ တိုၵ်ႉပဵၼ်မိတ်ႉသႃႇတိတ်ႉထိယူႇဢႃႈၼၼ်ႉ။ မၼ်းယုမ်ႇၵႂၢမ်းၽြႃးပဵၼ်ၸဝ်ႈဢႃႈ၊ ၽြႃးပဵၼ်ၸဝ်ႈဝႃႈ မၼ်းမၼ်ႈၵိုမ်း၊ ႁဝ်းသင်ထၢင်ႇဝႃႈ မၼ်းမၼ်ႈၵိုမ်းယူႇတိၵ်းတိၵ်းၼၼ်ႉၼႃႇ။ ပေႃးတူၺ်းၵႂႃႇတူၺ်းမႃးၼႆႉ တီႈတႄႉ မၼ်းမၼ်ႈၵိုမ်း။ ပေႃးႁဝ်းၵႆႉႁၼ် ၵႆႉႁၼ် ပေႃးမၼ်းၵႆႉလူႉ ၵႆႉၵွႆယူႇတိၵ်းတိၵ်းၼႆႉ ႁဝ်းႁၼ်ထိုင်သၽႃႇဝတီႈမၼ်းပဵၼ်ဢၼိၸ်ႉၸ ႁွင်ႉဝႃႈ သၽႃႇဝပဵၼ်လူႉၼၼ်ႉၼႃႇ။ ပေႃးႁဝ်းတူၺ်းၵႂႃႇ မၼ်းတေလူႉၵႂႃႇ။ ပေႃးဢၼ်မိူဝ်ႈမၼ်းလူႉၵႂႃႇ ပေႃးႁဝ်းယၵ်ႉလႆႈလူႉၵႂႃႇၼၼ်ႉ မၼ်းပဵၼ်ဢၼိၸ်ႉၸဝိပသ်သၼႃႇ လႆႈပဵၼ်လူႉဢဝ်ၼၼ်ႉ။ ၵူၺ်းၵႃႈ မၼ်းဢမ်ႇယဝ်ႉ ယႃႇပေထၢင်ႇဝႃႈ မၼ်းပဵၼ်တြႃး။ မၼ်းတိုၵ်ႉပဵၼ်ႁဵတ်ႇတုၵ်ႉၶဢဝ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ မၼ်းလီတီႈဝႃႈ ဢေႃႈ ၸဵပ်းဢၼ်ဝႃႈ တုၵ်ႉၶဢၼ်ဝႃႈၼၼ်ႉ ပေႃးႁဝ်းတူၺ်းၵႂႃႇတိၵ်းတိၵ်း ယၵ်ႉၵႂႃႇတိၵ်းတိၵ်းၼႆၵေႃႈ လူႉလူးၼေႃႈ။ ထၢင်ႇဝႃႈတေဢမ်ႇလူႉၼႃႇ သမ်ႉလူႉၼင်ႇၵဝ်ႇ။ ၵမ်းၼႆႉ သတ်ႉထႃႇႁဝ်းၵေႃႈ မၼ်းတေၵိူတ်ႇၶိုၼ်ႈမႃး၊ တၢင်းႁၼ်ႁဝ်းၼႆႉၵေႃႈ ႁၼ်မၢၼ်ႇမႅၼ်ႈမႃးၵူၺ်း။ ၵူၺ်းၵႃႈ တုၵ်ႉၶပဵၼ်ႁိုဝ် ဢၼတ်ႉတပဵၼ်ႁိုဝ် ဢမ်ႇပႆႇပွင်ႇ။ ၸွင်ႇဝႃႈ ပေႃးႁၼ်ဢၼိၸ်ႉၸ ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇႁၼ်ဢၼတ်ႉတ။ မၼ်းမႃးၼႂ်းလႂ်လႃႇၼႆႉ ဢၼ်ၼႂ်းတီႈဢၼ်ဝႃႈမႃးၼႆႉ မၼ်းမႃးၼႂ်းသမထလႄႈ ဝိပသ်သၼႃႇ ၼႂ်းပုတ်ႉထဝႃႇၸႃႇ တီႈဢၼ်လႆႈႁေႃးဝႆႉ ၼႂ်းပပ်ႉၶွင်သမထလႄႈ ဝိပသ်သၼႃႇ တီႈပဵၼ်ပုတ်ႉထဝႃႇၸႃႇ ပေႃးၼႂ်းထႆးၵေႃႈ ႁွင်ႉဝႃႈပဵၼ်ပုတ်ႉထၽူတ်ႉၼၼ်ႉၼႃႇ။ ၵႃႈၼႆႉ သွင်မႃးၼႆႉ ပေႃးႁဝ်းၵႆႉၵႆႉႁၼ်တုၵ်ႉၶ ၵႆႉၵႆႉႁၼ်ၸဵပ်း ၵႆႉၵႆႉႁၼ်ၸဵပ်း ၵႆႉၵႆႉႁၼ်တုၵ်ႉၶ ဢေႃႈ ၼႂ်းလူၵ်ႈလေႃးၵလူင်ၼႆႉ မီးတုၵ်ႉၶၵူၺ်းလူးၼေႃႈ။ တီႈမၼ်းမီးယူႇပဵၼ်ယူႇမိူဝ်ႈလဵဝ်ၼႆႉ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်လူးၼႆႉ။ မၼ်းတူၺ်းယဝ်ႉႁၼ်ၸဵပ်း တူၺ်းယဝ်ႉႁၼ်တုၵ်ႉၶ ၵူၺ်းၵႃႈ မၼ်းၵေႃႈတူၺ်းၵႂႃႇဝူၼ်ႉၵႂႃႇႁၼ်ၵႂႃႇ တူၺ်းၵႂႃႇဝူၼ်ႉၵႂႃႇႁၼ်ၵႂႃႇ တေႃႇထိုင်ၸဵပ်း တေႃႇထိုင်တုၵ်ႉၶၼၼ်ႉ ပေႃးလၼ်ႇလူင်း ပေႃးတုၵ်ႉၶလၼ်ႇလူင်းသုတ်းၵႂႃႇယဝ်ႉၼႆၵေႃႈ သုၶၼႆႉၵိူတ်ႇၶိုၼ်ႈ မၼ်းသုတ်းတႄႉၼင်ႇၵဝ်ႇ။ ပေႃးမိူဝ်ႈလႂ် ဢမ်ႇပႆႇပွင်ႇဢၼတ်ႉတတႄႉတႄႉၵေႃႈ ပေႃးမၼ်းတူၺ်းၸဵပ်း တူၺ်းတုၵ်ႉၶတႄႉၼႆၵေႃႈ ၸဵပ်းၵေႃႈမၼ်းႁၢႆဢႃႈ ဝေႇတၼႃႇမၼ်းလူႉၼင်ႇၵဝ်ႇ။ ပေႃးဝေႇတၼႃႇလူႉ ၸဵပ်းမၼ်းလူႉၵႂႃႇယဝ်ႉၼႆၼႆႉ သုၶမၼ်းၵိူတ်ႇမႃး။ ပေႃးပဵၼ်ၼၼ်ၼႆ ပေႃးႁဝ်းတူၺ်းတုၵ်ႉၶလႄႈ တုၵ်ႉၶမၼ်းလၼ်ႇလူင်းၵႂႃႇ ဝေႇတၼႃႇမၼ်းလူႉၵႂႃႇၼႆၸိုင်ၼႆ မၼ်းတေမေႃၽႃႈဝၢင်းလႆႈ သၵ်ႉၵႃႇယတိတ်ႉထိယူႇဢႃႈ။ သၵ်ႉၵႃႇယတိတ်ႉထိၼႆႉ ပွင်ႇဝႃႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼၼ်ႉၼႃႇ။ ပေႃးႁၼ်ဢၼိၸ်ႉၸလႄႈ တုၵ်ႉၶၼႆႉ မၼ်းတိုၵ်ႉပဵၼ်သမ်ႇမႃႇတိတ်ႉထိၵူၺ်း၊ ယင်းတိုၵ်ႉတေၽိုၵ်းႁၼ်ဢၼ်မၢၼ်ႇမႅၼ်ႈၵူၺ်း၊ ယင်းဢမ်ႇပႆႇဝႃႈႁၼ်ဢၼ်မၢၼ်ႇမႅၼ်ႈတႄႉတႄႉတိူဝ်ႉ။ ပေႃးမၼ်းႁၼ်ဢၼ်မၢၼ်ႇမႅၼ်ႈတႄႉတႄႉၼၼ်ႉ ႁၼ်ဢၼတ်ႉတ ႁၼ်ဝႃႈ ရုပ်ႈလႄႈဝိၺ်ႇၺၢၼ်ႇ ႁၢမ်ႈလႄႈတူဝ်လႄႈၸႂ်ၼႆႉ ပဵၼ်ဢၼတ်ႉတ၊ ႁၼ်ဝႃႈ ၶၼ်ႇထႃႇပဵၼ်ဢၼတ်ႉတ။ ၵူၺ်းၵႃႈ မၼ်းႁၼ်တုၵ်ႉၶသေတႃႉၼႆၵေႃႈ မိူဝ်ႈမၼ်းႁၼ်တုၵ်ႉၶၸိူင်ႉၼၼ်ၼၼ်ႉၵေႃႈ ပိူဝ်ႈ ပေႃးႁၼ်တုၵ်ႉၶၼႆၸိုင် ပိူၼ်ႈႁွင်ႉဝႃႈ တုၵ်ႉၶဝိပသ်သၼႃႇဝႃႈ။ ဢၼ်ၼႆႉ ဢၼိၸ်ႉၸၵေႃႈႁၼ်ၸွမ်းဢႃႈ တုၵ်ႉၶၵေႃႈႁၼ်ၸွမ်း ၵူၺ်းၵႃႈ ဢမ်ႇပႆႇႁူႉၸၵ်းဢၼတ်ႉတတိူဝ်ႉ။ ၵႃႈၼႆႉ ပေႃးမၼ်းႁၼ်ဢၼတ်ႉတၼႆၸိုင် မၼ်းႁၼ်လႆႈထိုင်ဢၼိၸ်ႉၸလႄႈတုၵ်ႉၶဝႃႈ။ ၸင်ႇဝႃႈ မၼ်းၶၢမ်ႈပူၼ်ႉၵႂႃႇၼႂ်းသွင်ဢၼ်ၼႆႉၵမ်းလဵဝ်ၼႃႇ။